မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 4 ပီ 2025 ႁူဝ်ၶမ်ႈ 5 မူင်း ၶူပ်းထူပ်းတင်းၶႃႈႁဝ်း ယူႇႁိူၼ်းဢၢၼ်ႇၶၢဝ်ႇ ပႃႈၼၢင်း တီႈတႆႈလူႇၵႃႇၶႃႈၼႃႈ။ ယွၼ်းၼွမ်းတႄႉတႄႉဝႃႈဝႃႈၶႃႈ ယွၼ်ႉပိူဝ်ႈဢမ်ႇတၼ်းဢွၵ်ႇၶၢဝ်ႇပၼ်မိူဝ်ႈၸဝ်ႉၶႃႈၼႃႈ။ ၼႆႉၵေႃႈ တေမႃးႁူပ်ႉႁူဝ်ၶၢဝ်ႇ ၼႄပၼ်မိူဝ်ႈလဵဝ်။ ၽၢႆႇသိုၵ်းၵူဝ်းၵၢင်ႉ MNDAA ပိုၼ်ၽၢဝ်ႇဢွၵ်ႇမႃးဝႃႈ တေထွႆဢွၵ်ႇ တီႈဝဵင်းလႃႈသဵဝ်ႈ ၼႆၶႃႈၼႃႈ။ ၵွၼ်ႇပႆႇထိုင်ဝၼ်းထီႉ 21 လိူၼ်ဢေႇပရႄႇၼႆႉ ၼႆၶႃႈၼႃႈ။ ယွၼ်ႉပိူဝ်ႈၽၢႆႇၼိုင်ႈၵေႃႈ ၶႄႇသမ်ႉ လွၵ်ႇငိုတ်ႈဝႃႈ တေၵိုတ်းယိုတ်းပႅတ်ႈ လွင်ႈၵႃႉၶၢႆတေႃႇၶဝ်။ ၽၢႆႇၼိုင်ႈသမ်ႉ ၵွင်ႇသီႇသိုၵ်းမၢၼ်ႈ ပၼ်ႁႅင်းၼၼ်ႉၼႃႇၼႃႇ ပၼ်ႁႅင်းတဵၵ်းဢီးဝႃႈ ပေႃးသူဢမ်ႇၶၢႆႉဢွၵ်ႇ တီႈၼႂ်းဝဵင်းလႃႈသဵဝ်ႈၼႆၸိုင် ႁဝ်းတေဢဝ်မၢၵ်ႇမႃးပွႆႇသႂ်ႇၼႆၼၼ်ႉၼႃႇၼႃႇ။ ဝႃႈၸိူင်ႉၼႆႁေၼၼ်ႉၼႃႇၼႃႇ လွင်ႈတၢင်းမၼ်းတႄႉၵေႃႈ ၵူၺ်းၵႃႈ ၽၢႆႇလင်လွင်ႈၵၢၼ်မိူင်းတႄႉၵေႃႈ ႁဝ်းၵူၼ်းမိူင်းၵေႃႈ ဢမ်ႇလၢမ်းႁူႉထိုင်လႆႈၶႃႈၼေႃႈ။ ဝႃႈၼႆႁေ ၽၢႆႇၵူဝ်းၵၢင်ႉ ဢွၵ်ႇမႃးပိုၼ်ၽၢဝ်ႇ ဢွၵ်ႇလိၵ်ႈဢွၵ်ႇမႃးပိုၼ်ၽၢဝ်ႇၶႃႈၼႃႇ ဝႃႈမိူဝ်ႈၼႆႉ တေထွႆဢွၵ်ႇတီႈဝဵင်းလႃႈသဵဝ်ႈယဝ်ႉၶႃႈ မိူဝ်ႈပႆႇထိုင်ဝၼ်းထီႉ 21 လိူၼ်ၼႆႉၼႆၶႃႈဝႃႈၼႃႇ။ တပ်ႉသိုၵ်းတႄႉၵေႃႈ ပႆႇၶဝ်ႈမႃးၵမ်းလဵဝ်ၼႆၶႃႈၼႃႇ ၽၢႆႇမၢၼ်ႈၼႆႉ ဢၼ်တေၶဝ်ႈမႃး ဢွၼ်တၢင်းသုတ်းၼႆႉ တေပဵၼ်ၸုမ်း လဝက ၼႆၶႃႈၼႃႇ Immigration ၼၼ်ႉၼႃႇၼေႃႈ ၸုမ်း လဝက ၸုမ်းၵဵပ်းသဵၼ်ႈသၢႆမၢႆၵူၼ်းမိူင်း ၼၼ်ႉၼႃႇၼႃႇ။ ဢၼ်ၼႆႉ တေၶဝ်ႈမႃးႁဵတ်းၵၢၼ်ဢွၼ်တၢင်းၼႆၶႃႈၼႃႇ ၼႂ်းဝဵင်းလႃႈသဵဝ်ႈၼႆႉ။ ၼႆႉၵေႃႈ ယွၼ်းပိုၼ်ၽၢဝ်ႇပၼ်ပီႈၼွင်ႉၶဝ် ႁႂ်ႈလႆႈႁူႉတူဝ်ႈတၼ်းဝႆႉထႃႈဢွၼ်တၢင်းၶႃႈၼႃႇ။ သိုၵ်းၵွင်ႇသီႇ ၼႆႉ ပိုၼ်ၽၢဝ်ႇဝႆႉဝႃႈ တေၵိုတ်းယိုတ်းပၢင်တိုၵ်း ဝၼ်းထီႉ 2 တေႃႇထိုင်ဝၼ်းထီႉ 21 ယဝ်ႉၵေႃႈ ႁႂ်ႈၵူဝ်းၵၢင်ႉၼႆႉ ထွႆဢွၵ်ႇၵွၼ်ႇဝၼ်းထီႉ 21 ၼႆၶႃႈ။ ၼႆႉသွင်လွင်ႈၶႃႈၼႃႇ။ ၸွင်ႇတေလႆႈယုမ်ႇၸႂ်ႁိုဝ်တႄႉ ဢမ်ႇႁူႉၼေႃႈ။ ၵိုတ်းယိုတ်းၼႆတႄႉၵေႃႈ တိုၵ်ႉဢဝ်မၢၵ်ႇၸွမ်းပွႆႇပိူၼ်ႈၵူႈဝၼ်းၼႆႉၼႃႇ။ ၼႂ်းဝဵင်းလႃႈသဵဝ်ႈဝႆႉၶႃႈၼႃႇ တေထွႆဢွၵ်ႇ ၵူၺ်းၵႃႈဝႃႈ ၼႂ်းလႅၼ်လိၼ်ၵမ်ႈၽွင်ႈ ဢၼ်မီးၼႂ်း ၸႄႈၵူဝ်းၵၢင်ႉ ၸႄႈမူင်းၵူဝ်း ၸႄႈတွၼ်ႈၵူတ်ႉၶၢႆ ၸႄႈတွၼ်ႈသႅၼ်ဝီ ၸိူဝ်းၼႆႉတႄႉၵေႃႈ တေမႅင်ႇၵၼ်ၸိူင်ႉႁိုဝ်တႄႉၵေႃႈ ဢမ်ႇပႆႇလၢတ်ႈမႃးတႅတ်ႈတႅတ်ႈလႅင်းလႅင်းၶႃႈၼႃႇ။ ၼႆႉၵေႃႈ ႁဝ်းၶႃႈၽွမ်ႉၵၼ် ဢွၼ်ၵၼ်ပႂ်ႉတူၺ်းထႅင်ႈၵမ်းၼိုင်ႈၶႃႈၼေႃႈ။ ၶဝ်တေၽႄမႅင်ႇၵၼ်ၸိူင်ႉႁိုဝ်ၼႆၼႃႇ။ ၵူၺ်းၵႃႈ လႃႈသဵဝ်ႈတႄႉၵေႃႈ တိုၼ်းတေလႆႈထွႆဢွၵ်ႇဝႃႈၼႆၶႃႈ။ မိူဝ်ႈၼႆႉၵူၺ်း ပေႃးပိုၼ်ၽၢဝ်ႇဝႆႉဝႃႈ တေၵိုတ်းယိုတ်းပၢင်တိုၵ်းၼႆ မိူဝ်ႈၼႆႉၶႃႈၼႃႇ ၽၢႆႇၵွင်ႇသီႇသိုၵ်းမၢၼ်ႈ ဢဝ်ၶိူင်ႈမိၼ်မိူဝ်းပွႆႇမၢၵ်ႇသႂ်ႇတီႈႁူမ်ႈမၢၵ်ႇလၢင်းၶႃႈၼႃႇ ဝဵင်းႁူမ်ႈမၢၵ်ႇလၢင်း ႁူမ်ႈမလိၼ်းၼၼ်ႉၼႃႇၼႃႇ ယဝ်ႉၵေႃႈ တီႈတွင်ႇတႃႇဝဵင်းမၢၼ်ႈ ယဝ်ႉၵေႃႈ ၵၼီႇၼႆၶႃႈၼႃႇ။ ယဝ်ႉၵေႃႈ ယွၼ်ႉပိူဝ်ႈၽေးဢိင်သၼ်ႇႁေၵေႃႈ တီႈဝဵင်းလိူဝ်ၼႆႉ ၵႃႈၸၢင်ႈ လူတ်ႉပႅၵ်ႉၶူဝ်းလႄႈ လူတ်ႉၶရဵၼ်းလႄႈ ဢၼ်မႃးၶုတ်းဢွၵ်ႇ ႁိူၼ်းၵေႃႇၵၢႆႇ ဢၼ်လူႉလႅဝ်ဝႆႉၸိူဝ်းၼၼ်ႉ လႆႈပၼ်ပဵၼ်ႁူဝ်ပၢၵ်ႇႁူဝ်ႁဵင်မၼ်းၼႆၶႃႈၼႃႇ သႅၼ်ပွင်းမၼ်းၼႆႉၼႃႇ ၶဝ်ယွၼ်းၼႃႇ။ တိုၵ်းၼိုင်ႈတိုၵ်းၼႆႉ ႁိူၼ်းတိုၵ်းဢၼ်လူႉလႅဝ်ၵႂႃႇ သင်ၸိူဝ်ႉဝႃႈမၼ်းယႂ်ႇပဵၼ်မီးလၢႆၸၼ်ႉၼႆၵေႃႈ လႆႈပၼ်မွၵ်ႈ 500 သႅၼ်ၼႆၶႃႈၼႃႇ။ ပေႃးဝႃႈယႂ်ႇၼၼ်ႉၼႆၵေႃႈ လႆႈပၼ်ထိုင်ႁဵင်သႅၼ်ၼႆၶႃႈ။ ၼႆၵေႃႈ ၸႂ်ၶွမ်ႈလီၸွမ်းၶႃႈၼေႃႈ။ ပႃႇလိူဝ်လူႉသုမ်းယဝ်ႉၵေႃႈ တိုၵ်ႉတေလႆႈမႃးႁူပ်ႉထူပ်းၺႃး လွင်ႈၸိူဝ်းၼႆႉထႅင်ႈ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ မိူဝ်ႈၼႆႉ ၶိင်းမိၼ်းဢွင်ႇလၢႆႇ မႃးၶိုၼ်ႈပၢင်ၵုမ် BIMSTEC တီႈဝဵင်းမိူင်းၵွၵ်ႇၶႃႈၼႃႇ တီႈၵုင်းထဵပ်ႈ ႁေၵေႃႈ မီးၵၢၼ်ၼႄၵၢင်ၸႂ် ၽၢႆႇၼႃႈႁူင်းႁႅမ်း ဢၼ်မၼ်းမႃးလိုဝ်ႈသဝ်းၼၼ်ႉလႄႈသင် ၽၢႆႇၼႃႈ လုမ်းတႅၼ်းတၢင်မိူင်းမၢၼ်ႈလႄႈသင်ၼၼ်ႉၼႃႇၼႃႇ မီးတင်းၵူၼ်းထႆးလႄႈတင်းႁႅင်းၵၢၼ်ယၢၼ်မိူင်းၶဝ် ၸုတုမ်ၵၼ်ၼႆၵေႃႈ မႃးၼႄၵၢင်ၸႂ် ယဝ်ႉၵေႃႈ ၼႂ်းသၽႃး ၼႂ်းလုတ်ႉတေႃႇၼၼ်ႉၶႃႈၼႃႇ ၼႂ်းသၽႃးမိူင်းထႆးၵေႃႈ မီးၵၢၼ်ထဵင်ၵၼ် မီးၵၢၼ်တၢင်ႇၼၼ်ႉၼႃႇၼေႃႈ ဝႃႈဢမ်ႇထုၵ်ႇလီပၼ်ႁႂ်ႈမိၼ်းဢွင်ႇလၢႆႇ မႃးယဵပ်ႇၼိူဝ်လိၼ်မိူင်းထႆး။ မၼ်းၼႆႉပဵၼ်ၽူႈမိူၵ်ႈမႂ်ႈလူင် ၽူႈႁုၵ်ႉႁၢႆႉလူင် ဢၼ်ၸုမ်းတႅပ်းတတ်းတြႃး ၵူႈမိူင်းမိူင်း ၶႂ်ႈလႆႈတူဝ်မၼ်း ႁႂ်ႈၺွပ်းမၼ်းသူင်ႇတူဝ်ပၼ်ၼႆႉၼေႃႈ။ ႁဵတ်းသင်လႄႈ ထႆးႁမ်ႉပိူၼ်ႈတေလႆႈပၼ်ၶႂၢင်ႉၶဝ်ႈမႃးၼႆၼၼ်ႉၼႃႇၼႃႇ။ လိူဝ်သေၼၼ်ႉၵေႃႈ ထႆးၼႆႉၺႃး ဢၼ်ၵွမ်ႉသႄႉၼႄးၸိူဝ်းၼႆႉသေဢမ်ႇၵႃး မူႇၸုမ်းဢၼ်ၶဝ်ႈပႃးၼႂ်းပၢင်ၵုမ် BIMSTEC ဢၼ်မီးယူႇၸဵတ်းမိူင်းၸိူဝ်းၼႆႉၵေႃႈ ၺႃးပႃးၶႃႈၼႃႇ။ ၵွမ်ႉသႄႉၼႄးၸိူဝ်းၼႆႉ ဢမ်ႇထုၵ်ႇလီပၼ်သုၼ်ႇမၼ်း ႁႂ်ႈမၼ်းလႆႈမႃးၶိုၼ်ႈႁွတ်ႈၼႂ်းပၢင်ၵုမ်ၼႆႉ ၸိူဝ်းၼၼ်ႉၼႃႇၼႃႇ။ ၼႂ်းၸဵတ်းမိူင်းၼႆႉၵေႃႈ ၺႃးၵႂႃႇၸွမ်းၼႆၶႃႈၼႃႇ လွင်ႈၸိူဝ်းၼႆႉ။ ယဝ်ႉၵေႃႈ မီးထႅင်ႈ ၸုမ်း ဢိၼ်ႇၼႃႇပူဝ်ႇၶႃႈၼႃႇ International Police ၼၼ်ႉၼႃႇၼေႃႈ။ ၸုမ်းပလိၵ်ႈႁၢၼ် ၵူႈမိူင်းမိူင်း သူင်ႇလိၵ်ႈၸူးထိုင် ပလိၵ်ႈထႆး ႁႂ်ႈၺွပ်းတူဝ်ၶိင်းမိၼ်းဢွင်ႇလၢႆႇ ၼၼ်ႉၼႃႇၼႃႇ။ ၸုမ်း BROUK ၼႆဝႃႈၼႃႇ ၸုမ်းၼႆႉ ႁႂ်ႈၺွပ်းပၼ်တူဝ်မိၼ်းဢွင်ႇလၢႆႇ ႁႂ်ႈသူင်ႇပၼ်ၸူးတီႈလုမ်းတႅပ်းတတ်းတြႃး မိူင်းဢႃႇၵျႅၼ်ႇတီးၼႃး ၼႆၶႃႈၼႃႇ။ ၼႆႉၵေႃႈထႅင်ႈႁူဝ်ၼိုင်ႈၶႃႈ။ ၼႆႉတႄႉ ထႆးၼႆႉ ၺွပ်းတႄႉၵေႃႈ ႁဝ်းၶႃႈပႂ်ႉတူၺ်းၸွမ်းၵၼ်ထႅင်ႈၶႃႈၼေႃႈ။ ယဝ်ႉၵေႃႈ မီးမႃးထႅင်ႈ တီႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ၾႆးတႄႇလုၵ်ႉမႆႈတီႈၾႆးသႅင်လႅတ်ႇ သူဝ်ႇလႃႇၶႃႈၼႃႇ ၾႆးသူဝ်ႇလႃႇ သေယဝ်ႉ မႆႈလၢမ်းၵႂႃႇပႃး ဢွင်ႈတီႈဝႆႉၶႅပ်းတိၼ်တင်းၶူဝ်း ပႃးထႅင်ႈႁိူၼ်းသွင်ၸၼ်ႉလင်ၼိုင်ႈၼႆၶႃႈ။ မိူဝ်ႈၼႆႉ ဝၼ်းထီႉ 4 လိူၼ်ထူၼ်ႈ 4 ပီ 2025 ယၢမ်းၵၢင်ဝၼ်း 11 မူင်း 41 မိၼိတ်ႉ ၾႆးတႄႇမႆႈတီႈသၢႆၾႆးသႅင်လႅတ်ႇ သူဝ်ႇလႃႇသေ မႆႈၵႂႃႇပႃး ဢွင်ႈတီႈဝႆႉၶူဝ်းၶွင် ဢၼ်မီးၼႂ်းသဵၼ်ႈတၢင်း ၵျွင်းမုၼ်ၸဝ်ႈတႆး ပွၵ်ႉမၢႆ 5 ဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇၼၼ်ႉသေ ၾႆးမႆႈလၢမ်းပႃးထႅင်ႈႁိူၼ်းလင်ၼိုင်ႈၼႆၶႃႈ။ လႆႈႁူႉဝႃႈ ၾႆးတႄႇမႆႈတီႈၾႆးသႅင်လႅတ်ႇ ၶိုၼ်းလၢမ်းမႆႈၶဝ်ႈၼႂ်း ဢွင်ႈတီႈဝႆႉၶႅပ်းတိၼ်လႄႈၶူဝ်း ဢၼ်ၼၼ်ႉ ၶႂ်ႈဝႃႈယင်ၶႃႈ ၵေႃႈဢမ်ႇပွင်ႇၼႃႇ ဢူးႁူၺ် သူၺ်ႇတႃႇသေ ၽွင်းၼၼ်ႉ လူမ်းၵေႃႈႁႅင်းၼႃႇလႄႈ ၾႆးလၢမ်းမႆႈၵႂႃႇပႃးႁိူၼ်း တေႃႇယွႆႇၸီႇ ဢေႃႈ မၼ်းတေပဵၼ်ၸိုဝ်ႈၵူၼ်းၵူၺ်းၼေႃႈ ဢၼ်မီးၸၼ်ၼၼ်ႉၼႆၶႃႈၼႃႇ။ ၾႆးမႆႈၵႂႃႇထႅင်ႈသွင်လင်ၼႆၶႃႈ။ ၼႆႉၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၶၼ်ၶမ်းၶႃႈၼႃႇ 1 ၵျၢတ်ႈ 760,000 ၶႃႈၼႃႇ။ 1 ဝၢတ်ႇထႆး လႆႈယူႇ 126 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ 405 ၶၼ်။ ယဝ်ႉၵေႃႈ မီးပီႈၼွင်ႉယွၼ်းမႃးထႅင်ႈဝႃႈ ငိုၼ်းၶႄႇ ဢမ်ႇႁႅင်းလႄႈ ဢမ်ႇလၢတ်ႈပႃးၼႆ။ ငိုၼ်းၶႄႇ 1 ယွၼ်ႇ 1 ယွၼ်ႇ ပေႃးယူႇၸမ်ၶႄႇၶႃႈၼႃႇ ယွၼ်ႉၼၼ်လႄႈ တေဢမ်ႇပေႃးပီႇ။ 1 ယွၼ်ႇၼႆႉ လႆႈယူႇ 609 ပျႃးၶႃႈၼႃႇ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈပီႈၼွင်ႉၶဝ် ယူႇလီၵတ်းယဵၼ် ၶႅမ်ႉသႃႇ လွတ်ႈၽေး မီးတၢင်းသိူဝ်းၶႃႈ။ ၸင်ႇဝႆႉႁူပ်ႉထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးၶႃႈၼႃႈ။ ယိၼ်းလီၼမ်ၼမ်။